မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ၶႃႈပဵၼ်တႆးၶႃႈဢေႃႈ။ ပဵၼ်တႆး။ ၸိုဝ်ႈသင်ၸႃႉ။ ၸိုဝ်ႈပဵၼ် ၼၢင်းၵႅဝ်ႈၶမ်းၶႃႈ။ ၼၢင်းၵႅဝ်ႈၶမ်း။ ဢေႃႈ ၼၢင်းၵႅဝ်ႈၶမ်း။ တႆးမိူင်းလႂ်။ တၢင်းတႆးလႃႈသဵဝ်ႈၶႃႈ။ ဢသၢၵ်ႈၵႃႈႁိုဝ်။ ဢသၢၵ်ႈ 3 ပီ 20 ၶႃႈဢေႃႈ။ 3 ပီ။ 20။ 20။ ဢေႃႈ။ 20 21 ပီ။ ဢေႃႈ။ 20။ 20 ဢေႃႈ။ မီးပီႈၼွင်ႉၵီႇၵေႃႉ။ သၢမ်ၵေႃႉၶႃႈ။ သၢမ်ၵေႃႉ။ လႄႈ ၶႃႈပဵၼ်ၵေႃႉယႂ်ႇၶႃႈဢေႃႈ။ ၵေႃႉယႂ်ႇ။ ဢေႃႈ ၵေႃႉယႂ်ႇ။ ၵေႃႉယႂ်ႇ။ ဢေႃႈ လႄႈမီးၼွင်ႉ။ ဢေႃႈ မီးၼွင်ႉသွင်ၵေႃႉၶႃႈ။ မီးၼွင်ႉသွင်ၵေႃႉ။ ဢေႃႈ။ တွၼ်ႈၼႆႉႁဵၼ်းၼင်သိုဝ် ၵေႃႈဝႃႈႁဵတ်းၵၢၼ်။ ႁဵတ်းၵၢၼ်ၶႃႈ ပဵၼ်တိုၵ်ႉၶိုၼ်ႈႁူင်းႁဵၼ်းၶႃႈ။ တိုၵ်ႉၶိုၼ်ႈႁူင်းႁဵၼ်း။ ဢေႃႈ။ ပဵၼ်ၶူးၵႃႈ။ ဢေႃႈ ၸႂ်ႈၶႃႈ။ ပဵၼ်ၶူး။ ၶူး ဢမ်ႇၸႂ်ႈၶႃႈ ပဵၼ် ႁွင်ႉဝႃႈၼႆလႄႈ ပဵၼ်တပႄးသွင်ဢႃႈ student။ Student. ဢေႃႈ။ University student. ဢေႃႈ university student. ဢေႃႈ ယူႇတၵ်ႉၵတူဝ်ႇလႂ်။ ဢေႃႈ ဢေႃႈၶႃႈ ၸႂ်ႈၶႃႈ။ မၼ်းတလေးတၵ်ႉၵတူဝ်ႇလႃႇ။ မၼ်းတလေးတၵ်ႉၵတူဝ်ႇ ဢေႃႈၶႃႈ။ ဢေႃႈ မၼ်းတလေးတၵ်ႉၵတူဝ်ႇ။ ဢေႃႈၶႃႈ။ ဢေႃႈ ၸႃႉ။ ဢေႃႈ။ ขอบคุณนะเจ้า။ ဢေႃႈ ဢေႃႈၶႃႈ။